မႂ်ႇသုင် ၼႂ်းဝၼ်းထီႉ 30 1 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ထႅင်ႈပွတ်းဢွၼ်ႇတွၼ်ႈၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇၶူဝ်းၶဵဝ် SSPP ၶႃႈ တင်းပိုၵ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၶႃႈတေဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၸင်းၶူဝ်းၶဵဝ်လႄႈ ဢွၵ်ႇမႃးလၢတ်ႈ ဢမ်ႇၸႂ်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၵၢၼ် ဢၼ်တီႈ SSPP ၶႃႈ ႁဵတ်းဢဝ်ႁင်းၵူၺ်းလွၼ်ႉလွၼ်ႉ ၼႆၶႃႈၼေႃႈ။ ပိူၼ်ႈဝႃႈ ပိူၼ်ႈတေ ဢၼ်ယူႇတၢင်းၼွၵ်ႈၼၼ်ႉ တေဢမ်ႇႁူႉၸွမ်း ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈၼၼ်လႄႈ လွင်ႈတၢင်းတုၵ်ႉၶၼႆႉ ပေႃးမၼ်းၵိုၼ်း ပေႃးမၼ်းလိူဝ်ၸႂ်ၼႃႇလႃႇၵေႃႈ တိုၼ်းတေလႆႈ မီးလွင်ႈဢၼ်ဝႃႈ ႁဵတ်းၸိူင်ႉႁိုဝ် တေႁႂ်ႈၵူၼ်းမိူင်းတႃႇႁူႉတင်းၼမ်ၼႆ ဢမ်ႇၼၼ် တေႁႂ်ႈၵူၼ်းမိူင်းပွင်ႇၸႂ်ၼႄၼႆၼၼ်ႉ ၵေႃႈၵႃႈလႆႈမီးၵေႃႉဢၼ်သူင်ႇၶၢဝ်ႇယိပ်းယိုၼ်ႈပၼ်သေ တေလႆႈမႃးၽတ်းႁေႃးလၢတ်ႈပဵၼ်သဵင် ဢွၵ်ႇၼိူဝ်ၶၢဝ်ႇၶႃႈႁဝ်းၸၢႆးဝၼ်းၼႆႉ ၵမ်းသိုဝ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တီႈၼႂ်းၸႄႈဝဵင်းၵျွၵ်ႉမႄးၶႃႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တီႈၼႂ်းၸႄႈဝဵင်းၵျွၵ်ႉမႄး ၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ ၶူဝ်းၶဵဝ်ၶဝ်ၵဵပ်းၶွၼ်ႇ ၼႂ်းဢိူင်ႇၶူဝ်မုင်း ၼိုင်ႈႁိူၼ်းလႂ် 70,000 ၶႃႈဝႃႈ။ ၵမ်ႈၽွင်ႈ ပွင်ႉၶၢင်းဢိမ်ႇမိူဝ်ႇၸၼ် ၼႃႈၶဝ်ၼႃႇယဝ်ႉ ဢမ်ႇၸၢင်ႈႁဵတ်းႁိုဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉမၼ်းပဵၼ်လွင်ႈတၢင်းဢၼ် SSPP ႁဵတ်းဢဝ်ႁင်းၵူၺ်းၶႃႈ။ ၼိုင်ႈ လွင်ႈဢဝ်ႁူမ်ႇလူမ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇႁဵတ်းပၼ်။ သွင် လွင်ႈဢၼ်တႃႇတေၶတ်းၸႂ် ႁႂ်ႈပေႃးလႆႈၼႃႈတီႈဢုပ်ႉပိူင်ႇလႄႈ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပေႃးလႆႈယူႇလွတ်ႈလွတ်ႈလႅဝ်းလႅဝ်းၼၼ်ႉ ပေႃးလႆႈယူႇလွတ်ႈလွတ်ႈလႅဝ်းလႅဝ်းၼၼ်ႉ SSPP ၶႃႈ ဢမ်ႇႁဵတ်းပၼ်။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ပွင်ႇၶၢဝ်ႇလၢတ်ႈမႃးၸိူဝ်းၼႆႉ ဢမ်ႇၸႂ်ႈၵူၼ်းပိုၼ်ႉတီႈသေတႃႉ ၵူၺ်းၵႃႈပဵၼ်ၵူၼ်းတၢင်ႇတီႈ ၵူၺ်းၵႃႈၼႃႈတီႈသမ်ႉၵႂႃႇတူၵ်းဝႆႉတၢင်းၸႄႈဝဵင်းၵျွၵ်ႉမႄးလႄႈ ငိၼ်းဢီးလူပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပွတ်းၼၼ်ႉတႄႉတႄႉ။ ဢမ်ႇႁိုင်ဢမ်ႇၼၢၼ်းသင်ၼႆ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်ယူႇပွတ်းထုင်ႉပွတ်းႁွင်ႇၼၼ်ႉ ဢမ်ႇဝႃႈၼမ်ႉပွင်ႈ မိူင်းယဵၼ် မိူင်းယႆ သီႇပေႃႉ ၵျွၵ်ႉမႄး ၼမ်ႉလၼ်ႇၸိူဝ်းၼႆႉ ပီႈၸၢႆးဝၼ်းႁဝ်းၶႃႈ ပႂ်ႉထွမ်ႇတူၺ်းၶၢဝ်ႇငၢဝ်းမၼ်းထႅင်ႈၶႃႈ။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းလၢတ်ႈဝႃႈၼၼ်လႃႇၼႆ ပေႃးဝႃႈမီးၵၢၼ်ၵဵပ်းၶွၼ်ႇ ယွၼ်းငိုၼ်းႁၢဝ်ႈႁႅင်းၵေႃႈ ဢမ်ႇၸၢင်ႈဢဝ်သင်သႂ်ႇသၢင်ႈ။ ပေႃးဝႃႈၵဵပ်းသိုၵ်းၼႆၵေႃႈ သမ်ႉတေပဵၼ်သိုၵ်းၵူၼ်းမိူင်းၼၼ်ႉၵူၺ်းယဝ်ႉ ဢၼ်တေလႆႈၵႂႃႇယူႇၸွမ်းၶဝ်။ ၵွပ်ႈပိူဝ်ႈဝႃႈ ၼိုင်ႈႁိူၼ်းၼႆႉ မၢင်ႁိူၼ်းၼၼ်ႉ ၵူၼ်းၸၢႆးတမ်ႉဢမ်ႇမီးသေၵေႃႉ မီးၵူၼ်းယိင်း လုၵ်ႈဢွၼ်ႇ ၵူၼ်းထဝ်ႈ တႃႇတေႁဵတ်းၵၢၼ်သူၼ်ႁႆႈၼႃး ဢၼ်လႆႈႁဵတ်းၵႂႃႇဢိတ်းဢွတ်းၼၼ်ႉၵေႃႈ တေလႆႈၸၢင်ႈပိူၼ်ႈတင်းၼမ်တင်းလၢႆ။ ဢၼ်ၼႆႉၵွပ်ႈပိူဝ်ႈသင်လႄႈ ၶႃႈႁဝ်းယူႇၼႂ်းမုၵ်ႉၸုမ်းသေ ပွင်ႇၶၢဝ်ႇလၢတ်ႈမႃးပၼ်ပီႈၸၢႆးဝၼ်းႁဝ်းၶႃႈလႃႇ ပေႃးၼႆၸိုင် ၶႃႈႁဝ်းပဵၼ်လုၵ်ႈပေႃႈႁႆႈမႄႈၼႃးမိူၼ်ၵၼ်လႄႈ မိူဝ်ႈၵဝ်ၶႃႈယူႇပွတ်းတၢင်းႁိူၼ်းၼၼ်ႉ ၵဝ်ၶႃႈပဵၼ်ၵူၼ်းပွတ်းလႂ်တႄႉ ၵဝ်ၶႃႈၵေႃႈတေဢမ်ႇလၢတ်ႈပီႈၸၢႆးဝၼ်းႁဝ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၵဝ်ၶႃႈယူႇတၢင်းႁိူၼ်းၼၼ်ႉ ၼႂ်းၼႃႈတီႈဢၼ်ၸမ်ဢိူင်ႇႁဝ်း ၸႄႈဝဵင်းႁဝ်းၶႃႈယူႇၼၼ်ႉ ၵဝ်ၶႃႈလႆႈယွၼ်းငိုၼ်းမိူဝ်းတီႈႁိူၼ်းတႃႇသေႇ။ ဢၼ်တီႈပဵၼ်ပေႃႈမႄႈၵဝ်ၶႃႈၵေႃႈ လႆႈသႂ်ႇၶွၼ်ႇ သၢင်ႈၶဝ်ႈသၢင်ႈငိုၼ်း မိူၼ်ပိူၼ်ႈ ဢၼ်ပိူၼ်ႈဢမ်ႇလႆႈၵႂႃႇႁဵတ်းသိုၵ်းၼၼ်ႉ ၵူႈတီႈ။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈလႆႈမႃးႁၼ်ပွတ်းဢွၼ်ႇတွၼ်ႈၼႆႉ ဢၼ်ဝႃႈတေၵဵပ်းသိုၵ်း ဢၼ်ဝႃႈၼၼ်ႉ တေဢဝ်ၵူၼ်းၸိူင်ႉႁိုဝ် ၶဝ်ႈမႃးႁၢပ်ႇထၢမ်းၵၢၼ်သိုၵ်းႁဝ်းၶႃႈ တေမႃးႁဵတ်းသိုၵ်းႁဝ်းၶႃႈ ဢၼ်ဝႃႈၼၼ်ႉ ၶႃႈႁဝ်းမႃးယဵမ်ႈ ၶႃႈႁဝ်းမႃးလႄႇတူၺ်း ၼႂ်းၸႄႈဝဵင်းဢၼ်တီႈၵဝ်ၶႃႈမႃးတူၵ်းယူႇၼႆႉ ဢၼ်ၵဝ်ၶႃႈမႃးတူၵ်းယူႇၼႆႉ ဢမ်ႇႁၼ်မီးၵေႃႉလီဢဝ်ႁဵတ်းသိုၵ်းသေၵေႃႉၶႃႈ။ ဢမ်ႇမီးၵေႃႉဢဝ်လီႁဵတ်းသိုၵ်းသေၵေႃႉ။ ဢၼ်ပဵၼ်သိုၵ်းၵူၼ်းမိူင်းၼၼ်ႉၵေႃႈ မီးၵူၼ်းထဝ်ႈ ၵူၼ်းၵႄႇ ၵူၼ်းၶၢဝ်ႇလၢႆလၢႆ ၵူၼ်းၼုမ်ႇၵေႃႈဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ ဢၼ်ၵူၼ်းၼုမ်ႇႁဝ်းၶႃႈၼၼ်ႉ ဢမ်ႇၵႂႃႇမိူင်းထႆးၵေႃႈ သမ်ႉၵႂႃႇတၢင်ႇတီႈတၢင်ႇတၢင်းသေ ၵႂႃႇႁႃႁဵတ်းလုၵ်ႈလဵင်ႉ လုၵ်ႈၸၢင်ႈပိူၼ်ႈ တၢင်ႇတီႈသီႇလႅၼ်။ ၵွပ်ႈပိူဝ်ႈၼၼ်လႄႈ ယူႇၼႂ်းၼႃႈတီႈၸိူဝ်းၼႆႉၼၼ်ႉ တုၵ်ႉၶႁႅင်းၼႃႇလႄႈ တႃႇတေႁဵတ်းၵၢၼ် ၼႂ်းၼႃႈႁိူၼ်းၵူၺ်းၵေႃႈ ဢမ်ႇမီးၶၢဝ်းယၢမ်းတႃႇတေယူႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ပီႈၸၢႆးဝၼ်းၶဝ် လၢတ်ႈပွင်ႉၶၢင်းလႃႇမႃးၸိူဝ်းၼၼ်ႉ ၶႃႈႁဝ်းတႄႉဢမ်ႇၽိတ်းၸႂ်။ ၵွပ်ႈပိူဝ်ႈဝႃႈ ၶႃႈႁဝ်းဢမ်ႇၸႂ်ႈၵူၼ်းၸိူင်ႉ ဢၼ်ပီႈၸၢႆးဝၼ်းလႃႇၼၼ်ႉ။ ယိၼ်းၸူမ်းၶႃႈ တီႈပွင်ႇၸႂ်ပၼ်။ ပေႃးဝႃႈ ဢၼ်ပီႈၸၢႆးဝၼ်းလၢတ်ႈမႃး တီႈလႂ်ဢမ်ႇၸိုဝ်ႈၼႆ ၶႃႈႁဝ်းတေတတ်းပၼ်ၶႃႈၼႃႈ။ ၵူၺ်းၵႃႈ ပေႃးၵဝ်ၶႃႈတတ်းလႄႈ ပၼ်တၢင်းႁၼ်ထိုင် ပီႈၸၢႆးဝၼ်းႁဝ်းၶႃႈၵေႃႈ ယႃႇပေၸႂ်လမ် ၸႂ်ႉတေႃးသမေႃးႁသႂ်ႇၶႃႈႁဝ်း ဢေႃႈၶႃႈ။ ယွၼ်းၼွမ်းယွၼ်းၵၼ်ႇတေႃး တီႈလႆႈၸႂ်ႉတေႃးသမေႃးႁသေ တွပ်ႇမၢင်ပွၵ်ႈၼႆၵေႃႈ ယွၼ်းၵၼ်ႇတေႃးယွၼ်းၼွမ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပၼ်တၢင်းႁၼ်ထိုင်မႃးၼၼ်ႉ ယိၼ်းၸူမ်းတႄႉတႄႉၶႃႈ။ ၵမ်းၼႆႉသမ်ႉတေမႃးထႅင်ႈ ၵူၼ်းသိုၵ်းၶဝ် ဢဝ်ၵႂႃႇႁူမ်ႇလူမ်ႈၸုမ်းၵျႃႇၽႅၼ်ႉ သမ်ႉၶိုၼ်းတုၵ်းယွၼ်းသိုၵ်းၵူၼ်းမိူင်း သမ်ႉတုၵ်းယွၼ်းသိုၵ်းၵူၼ်းမိူင်း ၶၢၼ်းၵၼ်ၵႂႃႇ ပႂ်ႉဢဝ်ႁူမ်ႇလူမ်ႈပၼ်ၵူၼ်းလူင်ၶဝ်ၶိုၼ်း။ ဢထမ်ႇမ ဢႃႉၼမ်ႉမၼ်းၶႆၼႃႇယဝ်ႉၶႃႈ ပီႈၸၢႆးဝၼ်း။ ဢၼ်ၼႆႉဢမ်ႇၸႂ်ႈဝႃႈၶႃႈႁဝ်းၶႂ်ႈသႄႉၶႃႈ။ ပေႃးဢမ်ႇၸႂ်ႈၵူၼ်းၼႂ်းမုၵ်ႉၸုမ်းႁူႉလွင်ႈတႄႉသေ တေသူင်ႇၶၢဝ်ႇပၼ်ၶႃႈႁဝ်းၸၢႆးဝၼ်းၼၼ်ႉ တေပႂ်ႉၵူၼ်းမိူင်းၼၼ်ႉ ပဵၼ်လႆႈၶႃႈၸိူဝ်းၼႆႉ ဢမ်ႇပဵၼ်လႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁူႉလွင်ႈတႄႉသေ ပႄႉၸႂ်တႃႇတေယူႇၼၼ်ႉ တႃႇတေဢုပ်ႇလၢတ်ႈၶေႃႈၵႂၢမ်းဢၼ်ဢွၵ်ႇမႃးၸိူဝ်းၼႆႉၼၼ်ႉ ပဵၼ်ၽူႈႁၵ်ႉၸိူဝ်ႉၸၢတ်ႈ ပဵၼ်ၽူႈၵတ်ႉၶႅၼ်ႇလူင်ႉလႅၼ်ႇပၢႆၵမ် လွင်ႈမႅၼ်ႈယမ် လီယုၵ်ႉယွင်ႈဢဝ်ၵုင်ႇမုၼ်ဝႆႉတႄႉတႄႉ။ မိူၼ်ၸိူင်ႉၼင်ႇ ၸဝ်ႈၸႄႈဝဵင်းၸိူဝ်းၼႆႉတႄႉ ၶႃႈႁဝ်းတေဢမ်ႇလၢတ်ႈၸိုဝ်ႈမၼ်း ၵူဝ်ပီႈၸၢႆးဝၼ်းႁဝ်းၶႃႈလၢတ်ႈဢွၵ်ႇပႃး။ သင်ဝႃႈလၢတ်ႈဢွၵ်ႇၵႂႃႇပႃးယဝ်ႉၼႆ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ ၶဝ်ၸဝ်ႈၸိူဝ်းၼႆႉ တေၵႂႃႇတၢင်းၼၼ်ႉတၢင်းၼႆႉၼႆၵေႃႈ တေယၢပ်ႇ။ မိူၼ်ၸိူင်ႉၵဝ်ၶႃႈၵေႃႈ လႆႈယူႇၸွမ်းၶဝ်ယူႇၼင်ႇၵဝ်ႇ၊ ၵူၺ်းၵႃႈ ဝၢႆးလိုၼ်းမႃးတႄႉ ဢမ်ႇႁူႉၶႃႈ။ ၶႃႈႁဝ်းႁႃလွၵ်းလၢႆးတႃႇတေဢုပ်ႇၵုမ်လႄႈ မူၼ်ႉမႄးပၼ်ၶိုၼ်း ၸဝ်ႈၸႄႈဝဵင်းႁဝ်းၶဝ်ၸိူဝ်းၼႆႉၼၼ်ႉ ဢမ်ႇမီးတွၼ်ႈတႃႇတၢင်းလီ ပုၼ်ႈတႃႇၶႃႈႁဝ်းသေဢိတ်း။ ၵွပ်ႈပိူဝ်ႈၼၼ်လႄႈ ပေႃးပိူၼ်ႈမီးလုၵ်ႈယိင်းၼၢင်းသၢဝ် ဢႃႇသၢၵ်ႈ 13 14 ၶိုၼ်ႈပေႃးၼႆၸိုင် ဢၼ်ပဵၼ်ၵူၼ်းလူင်ၽူႈဢွၼ်ႁူဝ်ၼႂ်းမုၵ်ႉၸုမ်းႁဝ်းၼႆႉ ၶႂ်ႈၵႂႃႇသႄႉႁႄႉသီႉႁီႉၸွမ်းလုၵ်ႈယိင်းၼၢင်းသၢဝ်ဢွၼ်ႇပိူၼ်ႈသေ တႃႇတေၶျေႃးဢဝ်လုၵ်ႈယိင်းၼၢင်းသၢဝ်ပိူၼ်ႈ မႃးႁဵတ်းမေးၼွႆႉမေးၼၢင်းၼၼ်ႉ မီးတင်းၼမ်တင်းလၢႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းပဵၼ်ၵူၼ်းၼႂ်းမုၵ်ႉၸုမ်းၼိုင်ႈၵေႃႉၼႆႉ ပေႃးၶႃႈႁဝ်းဢမ်ႇႁူႉလွင်ႈတႄႉ ဢမ်ႇႁၼ်တႂ်ႈတႃၼႆ ၵဝ်ၶႃႈတိုၼ်းဢမ်ႇလၢတ်ႈလႃးလႃး။ ဢၼ်ၼႆႉပဵၼ်ၽွၼ်းလီပုၼ်ႈတႃႇႁဝ်းႁႃးပီႈၼွင်ႉႁႃး၊ ဢမ်ႇၼၼ် ပုၼ်ႈတႃႇၵူၼ်းတင်းၼမ်ႁႃး၊ ပုၼ်ႈတႃႇၸိူဝ်ႉၸၢတ်ႈႁႃးၼႆ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ပဵၼ်ၽူႈယႂ်ႇၵူၼ်းလူင် ဢၼ်ပဵၼ်ၸဝ်ႈၸႄႈဝဵင်းႁဝ်းတႄႉ လုၵ်ႈလၢင်းၼၢင်းမေးဢၼ်ဝႃႈၼၼ်ႉတႄႉ ၼပ်ႉၵေႃႉမၼ်းပေႃးဢမ်ႇလႆႈယဝ်ႉၶႃႈ ပီႈၸၢႆးဝၼ်း။ ၼိုင်ႈ ၵွပ်ႈပိူဝ်ႈဝႃႈ ငိုၼ်းႁဝ်းၶႃႈ ဢၼ်ဢဝ်မႃးၼၼ်ႉၵေႃႈ လႆႈငၢႆႈဢိတ်းၼိုင်ႈ။ သွင် ၵွပ်ႈပိူဝ်ႈၼၢင်းယိင်းလႄႈ လုၵ်ႈလၢၼ်တႆးႁဝ်းၶႃႈ ဢမ်ႇယၢမ်ႈႁၼ်ငိုၼ်းၼမ်ၵေႃႈ ပိူင်ၼိုင်ႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၸၢတ်ႈပၢၼ်လုၵ်ႈဢွၼ်ႇၼၢင်းယိင်းတႆးႁဝ်းၶႃႈ ဢမ်ႇလႆႈသုမ်းယွၼ်ႉၸိူဝ်ႉၶိူဝ်းပိူၼ်ႈဢွၼ်ႁဵတ်း၊ မၼ်းသုမ်းယွၼ်ႉၸိူဝ်ႉၶိူဝ်းႁဝ်း ဢၼ်ၶိုၼ်ႈၸိုဝ်ႈဝႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႆႉ ဢွၼ်ပိူၼ်ႈမိူၵ်ႈၶီႇၼဵၵ်းဝိပ်ႇယၢၼ်းတႆးႁဝ်းၶႃႈလႄႈ ၸင်ႇလႆႈပဵၼ်မႃး လွင်ႈၸၼ်ႉတႅမ်ႇၼႆႉၶႃႈယဝ်ႉ။ ဢၼ်ပီႈၸၢႆးဝၼ်းယၢမ်ႈလႃႇမႃးဝႃႈ ဢၼ်ပီႈၸၢႆးဝၼ်းယၢမ်ႈလႃႇမႃးဝႃႈ မိူဝ်ႈဢွၼ်တၢင်းၼၼ်ႉ ၵဝ်ၶႃႈၵေႃႈယၢမ်ႈၽိတ်းၸႂ်ယဝ်ႉ။ ၵူၺ်းၵႃႈ ထွမ်ႇၵႂႃႇထွမ်ႇမႃး ၼမ်ႉၵႂၢမ်းလၢတ်ႈပီႈၸၢႆးဝၼ်းၼၼ်ႉ ပဵၼ်ၶေႃႈမၢၼ်ႇမႅၼ်ႈၸိုဝ်ႈသႂ်တႄႉတႄႉ၊ ဢမ်ႇလႆႈလၢတ်ႈပႃးဝႃႈ လႃႇၵူႈၵေႃႉၼႆ ၵဝ်ၶႃႈၸင်ႇလႆႈပွင်ႇၸႂ်ဝႃႈ ဢၼ်ၶဝ်ပွင်ႉၶၢင်းလႃႇယူႇၸိူဝ်းၼၼ်ႉ ပဵၼ်ၵွပ်ႈၸဝ်ႈၸႄႈဝဵင်းၶဝ် ဢွၼ်ႁူဝ်ထူဝ်းၼႃႈ ၶီႇၼဵၵ်းတဵၵ်းတဵင် ပိပ်ႇယၢၼ်းပေႃႈမႄႈပီႈၼွင်ႉၵူၼ်းမိူင်းလႄႈ ဢထမ်ႇမတဵၵ်းတဵင်လုၵ်ႈယိင်းၼၢင်းသၢဝ်ပိူၼ်ႈ ဢၼ်ဝႃႈၼၼ်ႉ ၵဝ်ၶႃႈပွင်ႇၸႂ်မႃးတီႈၼႆႈယဝ်ႉ။ ယိၼ်းၸူမ်းယႂ်ႇၼမ် တီႈဢၼ်ပီႈၸၢႆးဝၼ်းႁဝ်းၶႃႈ ဢမ်ႇပွႆႇၽႃႈပႅတ်ႈ ၵၢၼ်ၶၢဝ်ႇၵၢၼ်ငၢဝ်းသေ ဢဝ်လွင်ႈတၢင်းပုၼ်ႈသုၼ်ႇတူဝ်ပဵၼ်ယႂ်ႇသေ လိုမ်းပႅတ်ႈၸႃႉႁဝ်းၶႃႈ ဢၼ်ယူႇတၢင်းလင်ၼႆႉ ဢၼ်ယူႇဝႆႉတၢင်းလင်ၼႆႉသေၵမ်းၼႆၶႃႈၼေႃႈ။ ဢၼ်ယူႇဝႆႉတၢင်းလင်ၼႆႉ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းတေလၢတ်ႈၵႂႃႇထႅင်ႈ မိူဝ်ႈလဵဝ် ပွတ်းၼႄလိၼ် ၵျွၵ်ႉမႄး တင်းမူတ်း ၶဝ်ဢထမ်ႇမ ၵဵပ်းၶွၼ်ႇ ၵဵပ်းၵူၼ်းသိုၵ်း ပိူၼ်ႈဢွၼ်ၵၼ်ပၢႆႈ ၼမ်တႄႉၼမ်ဝႃႈယဝ်ႉၶႃႈ။ ယွၼ်းၼွမ်းၶႃႈၼေႃႈ။ ပိူၼ်ႈဢွၼ်ၵၼ်ပၢႆႈ ၼမ်တႄႉၼမ်ဝႃႈယဝ်ႉၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ ပေႃးပၢႆႈၵေႃႈ သမ်ႉဝႃႈ ၶူဝ်းၶွင် ဢုတ်ႉၸႃႇ ပႄႇၸေး ႁိူၼ်းယေး တိူၵ်ႈႁႆႈလွၵ်းၼႃး တေၶၢႆဢမ်ႇလႆႈ။ ပေႃးၶၢႆဢမ်ႇလႆႈ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ ၸဝ်ႈႁိူၼ်းၼၼ်ႉ ပၢႆႈဢွၵ်ႇၵႂႃႇယဝ်ႉ ၵမ်းၼႆႉ သမ်ႉတေပဵၼ်လွင်ႈတၢင်းဝႃႈ သမ်ႉတေပဵၼ်လွင်ႈတၢင်းဢၼ်ဝႃႈ ၵူၼ်းလူင် ႁိုဝ် ၸဝ်ႈၸႄႈဝဵင်း မႃးယိုတ်းသိမ်းဢဝ်သေ တႃႇတေၶၢႆပၼ် လဝ်းပၢၼ်းၶႄႇ။ လဝ်းပၢၼ်းၶႄႇ ဢၼ်ဝႃႈၼၼ်ႉ သမ်ႉပဵၼ် ႁူဝ်ၼႃႈမုၵ်ႉၸုမ်းၵျႃႉၽႅၼ်ႉ ၸိူဝ်းၼႆႉသေ တေမႃးႁဵတ်း လုမ်းလႃးၵုမ်း ႁဵတ်းႁိူၼ်းၶႅမ်ႉသေ ယူႇၵႂႃႇပႅတ်ႈ။ သင်ဝႃႈ ၸဝ်ႈမၼ်း ပွၵ်ႈၶိုၼ်းမႃး ပေႃးၼႆၸိုင် တႃႇဝႃႈ တေလႆႈၶိုၼ်းယူႇ ၼႂ်းဝၢင်းႁိူၼ်းတူဝ်ၸဝ်ႈၵဝ်ႇလႄႈ သူၼ်ႁိူၵ်ႈတူဝ်ၸဝ်ႈၵဝ်ႇၼၼ်ႉ ဢမ်ႇမီးယဝ်ႉ။ ၵွပ်ႈပိူဝ်ႈ ၸဝ်ႈၸႄႈဝဵင်း ဢွၼ်ႁူဝ်ၶၢႆၵိၼ်တင်းပိုၵ်း ၸုမ်းသိုၵ်းလုၵ်ႈၼွင်ႉတပႄးတႄႉ ဢမ်ႇလႆႈၵိၼ်သင်။ ပေႃးပဵၼ်ၵူၼ်းလူင် ပေႃးၼႆၸိုင် ၸွင်ႇပီႈၸၢႆးဝၼ်းႁဝ်းၶႃႈ လႆႈတူၺ်းႁၼ်ၶႃႈၼႄႇ။ ပေႃးဝႃႈပဵၼ်ၸၼ်ႉၶုၼ်ႁၢၼ်ၶိုၼ်ႈ ပေႃးၼႆၸိုင် ပုမ်ၶဝ်ၼၼ်ႉ ပေႃးၼႃႁေ မူႇမႄႈႁွမ်း ၸွင်ႇႁၼ်ၶႃႈ။ ဢၼ်ၼႆႉ ပဵၼ်ၸိူင်ႉႁိုဝ်ၶႃႈ။ လွင်ႈတၢင်းၸိူဝ်းၼႆႉ မၼ်းပဵၼ်လွင်ႈတၢင်းဢၼ်လႂ်ၼႆ ပီႈၼွင်ႉၶဝ် ၶိုၼ်းမႃးဝူၼ်ႉတူၺ်းၶႃႈလႄႈ ၼႃႈ။ ဢၼ်ၼႆႉၵေႃႈ သမ်ႉတေမႃးထႅင်ႈ ၸုမ်းၵျႃႉၽႅၼ်ႉ ဢၼ်မႃးယူႇဝႆႉ ထုင်ႉပုင်ႇဝူဝ်းၼၼ်ႉ ၶၢဝ်းတၢင်း 1 ပီပၢႆယဝ်ႉ။ ၸုမ်းၶူဝ်းၶဵဝ် ဢဝ်ႁူမ်ႇလူမ်ႈပၼ်ၶဝ်ဝႆႉယူႇ။ ၸွင်ႇလႆႈႁူႉလွင်ႈတၢင်းမၼ်းယူႇၶႃႈႁႃႉ ပီႈၸၢႆးဝၼ်း။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉတႄႉ ၶႃႈဢမ်ႇႁူႉလွင်ႈတၢင်းမၼ်းလီလီၶႃႈၼေႃႈ။ ၵူၺ်းၵႃႈ ၶၢဝ်ႇတႄႉ ဢွၵ်ႇမႃးႁိုင်ယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၶၢဝ်ႇဢၼ်ဢွၵ်ႇမႃးႁိုင်ၼႆႉ ၸွမ်းၼင်ႇပိူင်ပဵၼ်ဢၼ်ၼႆႉ ၸွမ်းၼင်ႇပိူင်ပဵၼ်ဢၼ်ၼႆႉ တေႁဵတ်းဝႆႉဝႃႈ SSPP ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ ဢၼ်ၵဝ်ၶႃႈယၢမ်ႈလၢတ်ႈမႃးယူႇတႃႇသေႇၼၼ်ႉဝႃႈ ဢၼ်ပေႃးႁဝ်းၼပ်ႉတၢင်းၼႂ်းဢွၵ်ႇမႃးၼႆ ဢၼ်ထီႉၼိုင်ႈ တေပဵၼ်ဝႃႉ UWSA၊ ဢၼ်ထီႉသွင် တေပဵၼ်ၸုမ်းသိုၵ်းၶူဝ်းၶဵဝ် SSPP၊ ဢၼ်ထီႉသၢမ် တေပဵၼ်ၸုမ်းသိုၵ်းၵူၼ်းမိူင်း။ ၵူၺ်းၵႃႈ ဢၼ်ပိူၼ်ႈထုၵ်ႇတီႉၺွပ်းလႆႈ တီႈၼမ်ႉလၼ်ႇ ၸႄႈဝဵင်းသီႇပေႃႉၼၼ်ႉ ပဵၼ်သိုၵ်းၵူၼ်းမိူင်း။ သိုၵ်းၵူၼ်းမိူင်း ဢၼ်ဝႃႈၼၼ်ႉ ပေႃးလႆႈၶဝ်ႈၵႂႃႇပႂ်ႉတီႈႁူင်းယႃၼၼ်ႉ ၵမ်ႈၽွင်ႈ တေလႆႈသႂ်ႇသိူဝ်ႈၶူဝ်းသိုၵ်း SSPP ၶူဝ်းၶဵဝ်သေ တေလႆႈၶဝ်ႈၵႂႃႇၼႆၶႃႈ။ ၸင်ႇလႆႈၶဝ်ႈၵႂႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တေလႆႈၶဝ်ႈၵႂႃႇၼၼ်ႉ တေပဵၼ်ၵူၼ်းဢၼ်ၵႂႃႇၽိုၵ်းၵၢၼ်သိုၵ်းမႃး တီႈဝၢၼ်ႈႁႆးသေ ဢၼ်လႆႈၵႂႃႇၽိုၵ်းၵၢၼ်သိုၵ်းမႃး မိူဝ်ႈဢၼ်တၢင်းဝႃႈ ဢဝ်ၵႂႃႇ 3 လိူၼ် ထိုင်ႁိုင်ၼၢၼ်းမႃး ၸမ် 8 လိူၼ် ၸင်ႇၵွႆႈလႆႈပွၵ်ႈၶိုၼ်းမႃး တီႈဝၢၼ်ႈၵိူတ်ႇမိူင်းၼွၼ်း။ ပေႃးဝႃႈပွၵ်ႈမႃးတီႈဝၢၼ်ႈၵိူတ်ႇမိူင်းၼွၼ်းယဝ်ႉ ၵမ်းၼႆႉၶိုၼ်းမႃး ပေႃးဝႃႈၵူၼ်းသိုၵ်းၶဝ် ဢမ်ႇတဵမ်ထူၼ်ႈ ပေႃးၼႆၸိုင် ၶဝ်တေမႃးမၵ်းၶၢၼ်းဢဝ် ၸုမ်းသိုၵ်းၵူၼ်းမိူင်း ဢၼ်ဝႃႈၼၼ်ႉ ၵႂႃႇပႂ်ႉဢဝ်ႁူမ်ႇလူမ်ႈတႅၼ်းၶဝ်ၼၼ်ႉၵေႃႈ ပဵၼ်ၸႃႉ ၸုမ်းၶူဝ်းၶဵဝ် SSPP ၼႆယဝ်ႉၶႃႈ ပီႈၸၢႆးဝၼ်း။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်း ယူႇတီႈၼႆႈသေ တေၵဵပ်းဢဝ်ၶၢဝ်ႇဢိတ်းၶၢဝ်ႇဢွတ်း မွၵ်ႇလၢတ်ႈပၼ် ပီႈၸၢႆးဝၼ်းႁဝ်းၶႃႈ ႁႂ်ႈတိုၵ်းသူၼ်းပၼ် ၵူၼ်းမိူင်းတႆးႁဝ်းၶႃႈ ႁႂ်ႈပေႃးပွင်ႇၸႂ် လႄႈ သိုၵ်းႁၢၼ်ဢွၼ်ႇ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ႁဝ်းၶႃႈ ဢၼ်ၸမ်ၸႂ် လႄႈ ဢၼ်ပဵၼ်ၸိူဝ်ႉၶိူဝ်းၶုၼ်ၼၼ်ႉတႄႉ ၶဝ်တိုၼ်းဢမ်ႇမၢတ်ႈႁဝ်းၶႃႈပဵၼ်တႆး။ ၵွပ်ႈပိူဝ်ႈၼၼ်လႄႈ ၶဝ်ၸိူဝ်းၼႆႉ ဢၼ်ပီႈၸၢႆးဝၼ်းၶဝ်လၢတ်ႈမႃးယူႇၸိူဝ်းၼၼ်ႉ ၶဝ်ၵႆႉလၢတ်ႈၼႃႇဝႃႈ ၽႂ်ပဵၼ်ပီႈၼွင်ႉၸိူဝ်ႉၶိူဝ်းမၼ်း ၵဝ်တေယိုဝ်းတၢႆပႅတ်ႈ ၼႆယူႇတႃႇသေႇ။ ၵူၺ်းၵႃႈ ၼႂ်းပုၼ်ႈသုၼ်ႇတူဝ်ၵဝ်ၶႃႈတႄႉ ပေႃးဢမ်ႇမီး ၼမ်ႉမီးတူဝ် ဢမ်ႇၸိုဝ်ႈဢမ်ႇၸႂ်ႈၼႆ ၵူၼ်းဢွၵ်ႇၶၢဝ်ႇၼိုင်ႈၵေႃႉၼႆႉ တေဢမ်ႇမေႃသႂ်ႇႁၢႆႉပၢႆႉသီပိူၼ်ႈ ပေႃးတၢၼ်ႇၼၼ်ႉၼင်ႇၵဝ်ႇၶႃႈယဝ်ႉ။ ၶႃႈဝူၼ်ႉၸိူင်ႉၼႆ ပဵၼ်ၸိူင်ႉႁိုဝ်ၶႃႈ။ လွင်ႈလွၵ်းလၢႆးပွင်ပၢႆဢၼ်ၼႆႉ မၼ်းပဵၼ်မႃးၶၢဝ်းတၢင်းႁိုင်ယဝ်ႉ။ ၵူၺ်းၵႃႈ တႃႇႁဝ်းၶႃႈတေႁူႉတူဝ်လႄႈပွင်ႇၸႂ်ၶိုၼ်းၼၼ်ႉ ယၢပ်ႇတႄႉတႄႉၶႃႈၼႃႇ။ ယၢပ်ႇတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်ၼႆႉ တႃႇႁဝ်းတေတိုၵ်းသူၼ်း တႃႇႁဝ်းတေႁဵတ်းႁႂ်ႈၵူၼ်းမိူင်းတင်းၼမ် တေႁဵတ်းႁႂ်ႈၵူၼ်းမိူင်းယုမ်ႇယမ်ႁဝ်းၶႃႈလႄႈ ပၼ်ႁႅင်းႁဝ်းၶႃႈၵႂႃႇၼၼ်ႉၼႆ တေပဵၼ်ၸိူင်ႉႁိုဝ်ဢၼ်ဝႃႈၼၼ်ႉ ၶႃႈႁဝ်းယုမ်ႇယမ်ဝႃႈ ပဵၼ်ၵူၼ်းၽူႈဢွၼ်ႁူဝ်ၼိုင်ႈၵေႃႉၼႆႉ တေဢမ်ႇၸႂ်ႈဝႃႈ ၸႂ်ႉဢႃႇၼႃႇမၢၵ်ႇၵွင်ႈမဵဝ်းလဵဝ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းၶႃႈၸႂ်ႉဢႃႇၼႃႇမၢၵ်ႇၵွင်ႈမဵဝ်းလဵဝ် ပေႃးၼႆၸိုင် တိုၼ်းတေလႆႈႁူႉဝႃႈ ၵၢၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ဢၼ်ဝႃႈၼၼ်ႉ တေယူႇလူၺ်ႈၸွမ်းၸိူင်ႉႁိုဝ်ၶႃႈ။ တေယူႇလူၺ်ႈၸွမ်းၸိူင်ႉႁိုဝ်ၼႆ ၵူၼ်းလူင် SSPP ၶႃႈ ၸဵၼ်းၸႃးႁႂ်ႈပွင်ႇၸႂ်ဝႆးဝႆးဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈႁဝ်းဢွၵ်ႇမႃးလၢတ်ႈယူႇၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈဝႃႈၵၢၼ်ၶႂ်ႈသႄႉ ၵူၺ်းၵႃႈလွင်ႈတႄႉဢၼ်ႁဝ်းယၢမ်ႈပဵၼ်မႃးၼၼ်ႉ ၼႂ်းၸၢတ်ႈပၢၼ်ဝၼ်းမိူဝ်ႈၼႆႉ ၼႂ်းၸၢတ်ႈပၢၼ်ဝၼ်းမိူဝ်ႈၼႆႉ တေႁဵတ်းႁိုဝ် ႁႂ်ႈပေႃးပွင်ႇၸႂ်၊ တေႁဵတ်းႁိုဝ် ႁႂ်ႈပေႃးႁူႉယိူင်းမၢႆႁဝ်းၶႃႈၼၼ်ႉၼႆ တေလႆႈၶတ်းၸႂ်တၢၼ်ႇႁိုဝ်၊ တေလႆႈဝႆႉတၢင်းယိူင်းဢၢၼ်းၸိူင်ႉႁိုဝ် ႁဝ်းၶႃႈၸင်ႇပွင်ႇၸႂ်လႄႈ တေႁဵတ်းသၢင်ႈၵႂႃႇလႆႈ။ ဢၼ်ၼႆႉၶႃႈၼႃႇ။ ၵမ်းလိုၼ်းမႃး ပေႃးႁဝ်းႁႃးပီႈၼွင်ႉ လၢတ်ႈတေႃႇၵၼ် ဢမ်ႇႁူႉတီႈပွင်ႇ၊ ၵမ်းလိုၼ်းမႃး ဢၼ်ပိူၼ်ႈတေမႃးတူၺ်းႁဝ်းၶႃႈၼၼ်ႉ တေမိူၼ်ၼင်ႇႁဝ်းၶႃႈ ပဵၼ်ၵူၼ်းယွင်ႇၼၼ်ႉၵူၺ်း၊ ဢမ်ႇမီးဢီႈသင်တေလီသေပိူၼ်ႈ၊ ဢမ်ႇမီးဢီႈသင်တေၼႄႉၼွၼ်းသေပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းထုၵ်ႇလီ မူၼ်ႉမႄးလႄႈ ဝၢႆႇၼႃႈၶဝ်ႈႁႃၵၼ်ယဝ်ႉ။ လွင်ႈဢၼ်ပဵၼ်ၸုမ်းၵႃႉယႃႈၸိူဝ်းၼၼ်ႉၵေႃႈ မၢၼ်ႈၶဝ်ပေႃးဢဝ်တၢင်ႇၶၢဝ်ႇ လၢတ်ႈၶၢဝ်ႇၵူႈမိူင်းမိူင်းၵႂႃႇ ႁူႉဝႃႈပဵၼ်ၸုမ်းၶူဝ်းၶဵဝ် SSPP လႄႈ UWSA။ ၵူၺ်းၵႃႈ မၢၼ်ႈဢမ်ႇႁတ်းလၢတ်ႈပႃးၸိုဝ်ႈတႄႉတႄႉ။ ဢၼ်ဢဝ်ၸိုဝ်ႈသဵင် SSPP ဢွၵ်ႇၼႆႉ SSPP ပဵၼ်လွင်ႈတၢင်းဢၼ်ၶူဝ်းၶဵဝ် ဢဝ်ၸိုဝ်ႈသဵင်တႆးၼဝ်ႈ။ ဢၼ်မၢၼ်ႈၶဝ်ႁတ်းဢဝ်ၸိုဝ်ႈ SSPP/SSA ဢွၵ်ႇၼၼ်ႉ ပဵၼ်ယွၼ်ႉဝႃႈ ၶႄႇၵေႃႈဢွၵ်ႇၶၢဝ်ႇမိူင်းၶႄႇလႄႈ ဢမ်ႇၸၢင်ႈပိၵ်ႉဢမ်ႇလႆႈလႄႈ တေလႆႈၸႂ်ႉလွၵ်းလၢႆး မိပ်ႇငႅၼ်း SSPP ႁႂ်ႈပဵၼ်ၶီႈၶႃႈၵႂႃႇထႅင်ႈၶၢဝ်းႁိုင်လႄႈ ၶဝ်ၸင်ႇလႆႈၶတ်းၸႂ်မႃးၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၵဵပ်းဢဝ်မႃး ၶၢဝ်ႇလိူၼ်လႅင်းမိူင်းယႆဢိတ်းၶႃႈၼေႃႈ။ ဢၼ်ၼႆႉၵေႃႈ တႅမ်ႈဝႆႉမိူဝ်ႈၼႂ်းဝၼ်းထီႉ 24 ၶႃႈ။ သိုၵ်းမၢၼ်ႈၶဝ်ႈသွၵ်ႈတဝ် တပ်ႉငဝ်ႈသိုၵ်း 99 SSPP ၶူဝ်းၶဵဝ် တပ်ႉၼမ်ႉလိၼ်းလူင် ဢိူင်ႇဝၢၼ်ႈမေႃႇ ၸႄႈဝဵင်းသီႇပေႃႉ ၽၢႆႇတႂ်ႈၵုမ်းၵမ် ၸဝ်ႈသႅင်ၽႃႉ လႄႈ ၸုမ်း SSPP ၶူဝ်းၶဵဝ် တေႃႉဢဝ်ၵျႃးၽႅၼ်ႉ ၶၢႆႉၵႂႃႇတီႈ ၽၢႆႇၸၢၼ်းဝၢၼ်ႈမိူင်းၸိတ်ႈထႅင်ႈ။ ၽိုၼ်လိၵ်ႈလိူၼ်လႅင်းမိူင်းယႆ 24 1 လိူၼ် ပီ 2026။ သိုၵ်းမၢၼ်ႈဢဝ်ၶေႃႈဢၢင်ႈဝႃႈ ယွၼ်ႉၶဝ်တူၺ်းတီႈယူႇ တီႈသဝ်းသိုၵ်း SSPP ၶူဝ်းၶဵဝ် တပ်ႉငဝ်ႈသိုၵ်း 99 ၼမ်ႉလိၼ်းလူင် ၸႄႈဝဵင်းမိူင်းယႆသေ သိုၵ်းမၢၼ်ႈၶဝ်ႈသွၵ်ႈတဝ်လႄႈ ယူႇသဝ်းတီႈတပ်ႉငဝ်ႈသိုၵ်း 99 ၽၢႆႇတႂ်ႈၵုမ်းၵမ် ၸဝ်ႈသႅင်ၾႃႉ SSPP ၶူဝ်းၶဵဝ် လၢႆဝၼ်းယဝ်ႉ သိုၵ်းမၢၼ်ႈယင်းပႆႇၶိုၼ်းထွႆၶၢႆႉဢွၵ်ႇ တပ်ႉငဝ်ႈသိုၵ်းၼမ်ႉလိၼ်းလူင် SSPP ၶူဝ်းၶဵဝ် ၼႆယူႇယဝ်ႉ။ သိုၵ်းမၢၼ်ႈယင်းလၢတ်ႈထႅင်ႈ ၽၢႆႇၼိူဝ်ပႆႇပၼ်ထွႆဢွၵ်ႇၶိုၼ်းလႄႈ ႁဝ်းတေသိုပ်ႇ ယူႇၵႂႃႇဝႆႉၸူဝ်ႈၶၢဝ်းၵွၼ်ႇၼႆ တီႈၸဝ်ႈသိုၵ်းသႅင်ၾႃႉယူႇယဝ်ႉ။ ၵူၼ်းမိူင်းလႆႈႁၼ် သိုၵ်းမၢၼ်ႈၶီႇၵႃး လႅၼ်ႈၶဝ်ႈတပ်ႉသိုၵ်းၶူဝ်းၶဵဝ် SSPP ၶူဝ်းၶဵဝ် ၸိူင်ႉၼႆ ၵူၼ်းမိူင်းၵေႃႈလႆႈပႅၵ်ႇၸႂ် လႆႈပိူင်ႈၸႂ် ၵႂႃႇၼိူဝ်သိုၵ်းဝၢၼ်ႈႁႆး SSPP ၶူဝ်းၶဵဝ် ယႂ်ႇယႂ်ႇလူင်လူင်ယဝ်ႉ။ ပေႃးလၢတ်ႈတႄႉဝႃႈ မၢၼ်ႈၼႆႉ မၢၼ်ႈပဵၼ်ၼၼ် မၢၼ်ႈပဵၼ်ၼႆ ပဵၼ်ၽူႈၶဵၼ်ၽုင်လူင်ႁေဝႃႈ หนูปิดเน็ต เอ้ย ปิด Wi-Fi พ่อทำไมหรอ ไม่ใช่ หนูปิดเครื่อง เน็ตมันไม่แรง มันเปิดมาแป๊บนึง ပေႃးလၢတ်ႈတႄႉဝႃႈ မၢၼ်ႈၼႆႉပဵၼ်ၼၼ်ပဵၼ်ၼႆ ပဵၼ်ၽူႈၶဵၼ်ၽုင်လူင်ႁေဝႃႈၼႆ ဢဝ်ၸိုဝ်ႈသိုၵ်းမၢၼ်ႈသေ လႅၼ်ၵူၼ်းမိူင်းတႃလမ်လမ် လႄႈ ၵဵပ်းသိုၵ်းမႃးပီယၢဝ်းၶၢဝ်းႁိုင် ထိုင်ယၢမ်းလဵဝ် သိုၵ်းမၢၼ်ႈပေႃးၶဝ်ႈယူႇလိုဝ်ႈသဝ်း တပ်ႉငဝ်ႈသိုၵ်း ၼမ်ႉလိၼ်လူင် 99 ၶွင်မုၵ်ႉၸုမ်း SSPP ၶူဝ်းၶဵဝ်ယဝ်ႉ ယင်းပႆႇမီးလွင်ႈႁပ်ႉတွၼ်ႈသိုၵ်းမၢၼ်ႈလႄႈ လဵင်ႉလူၵၼ်ထႅင်ႈလူးၵွၼ်ႇၼႆယဝ်ႉ။ လိူဝ်ၼၼ်ႉ ယွၼ်ႉသိုၵ်းမၢၼ်ႈ သွၵ်ႈတဝ်ၵျႃးၽႅၼ်ႉ ၵျၢမ်းၼႃႇလႄႈ ၸုမ်းသိုၵ်းၶူဝ်းၶဵဝ် SSPP ၵေႃႈ လႆႈတေႃႉၸုမ်းၵျႃးၽႅၼ်ႉ ၶၢႆႉဝႆႉ ၼႂ်းၼႃႈတီႈၵုမ်းၵမ် SSPP ထႅင်ႈ တီႈထုင်ႉမိူင်းၸိတ်ႈ ၸႄႈဝဵင်းမိူင်းယႆထႅင်ႈယူႇယဝ်ႉ။ ၵွပ်ႈၼၼ်လႄႈ သိုၵ်းဝၢၼ်ႈႁႆး SSPP ၼႆႉ ပဵၼ်ၸုမ်းဢဝ်ၸိုဝ်ႈသဵင်တႆးၼဝ်ႈ လႄႈ ပဵၼ်ၸုမ်းဢဝ်ၶီႈတႃးၼႃႈ ၸိူဝ်ႉၶိူဝ်းတႆးႁဝ်းလႄႈ ၵူၼ်းမိူင်းတႆးႁဝ်းၼၼ်ႉယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ ၶၢဝ်ႇလိူၼ်လႅင်းမိူင်းယႆ တႅမ်ႈတၢင်ႇဝႆႉ ၸွင်ႇၶိုၵ်ႉၶႅမ်ႉၶႃႈၼႄႇ ၶၢဝ်ႇ။ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းလီလီၶႃႈ။ လွင်ႈတၢင်းၸိူဝ်းၼႆႉ ဢမ်ႇၸႂ်ႈဝႃႈ ပိူၼ်ႈၶႂ်ႈသႄႉၶႃႈ။ လွင်ႈတႄႉဢၼ်ပိူၼ်ႈလၢတ်ႈၼႆႉ မၼ်းတေပဵၼ်မႃးၸိူင်ႉၼႆလၢႆလၢႆၶႃႈ။ ၼႂ်းမုၵ်ႉၸုမ်း SSPP ႁဝ်းၶႃႈၼၼ်ႉ ပဵၼ်ၵူၼ်းၸိူင်ႉႁိုဝ် ၵႂႃႇၸိူင်ႉႁိုဝ် ယူႇၵိၼ်ၸိူင်ႉႁိုဝ် ၼႂ်းၶၢဝ်းယၢမ်းဢၼ်တီႈပဵၼ်ယူႇၼႆႉ ပဵၼ်ဝႆႉၸိူင်ႉႁိုဝ်ၼႆၼၼ်ႉၶႃႈၼႃႇ ၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်လီပွင်ႇၸႂ်ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇသႃႇသၼႃႇႁဝ်းၶႃႈၼၼ်ႉတႄႉတႄႉယဝ်ႉ။ ဢၼ်ၼႆႉၵေႃႈ တေမႃးဢဝ်တီႈ တိင်ႇၶမ်းပီ တႅမ်ႈတၢင်ႇဝႆႉၼႆႉၶႃႈၼေႃႈ။ လွင်ႈဢၼ်ၵိုင်ႉၵၢင်ႉသိမ်းဢဝ် ပၢင်သဝ်းႁဵတ်းဢွၵ်ႇယႃႈမဝ်းၵမ် ဢၼ်လႆႈယႃႉပႅတ်ႈသေ ႁဵတ်းပဵၼ်တီႈမၢႆတွင်းၼၼ်ႉ ၶႄႇယူႇၽၢႆႇလင်ႁိုင် ဢမ်ႇၼၼ် ပဵၼ်ၽွၼ်းလီၵၢၼ်မိူင်းႁိုဝ် ၵေႃႈၶၢဝ်ႇ သူၺ်ႇၽေႇမႄႇ ၶွင်သီႇသိုၵ်း ၶဝ်ပိုၼ်ၽၢဝ်ႇဝႃႈ ယိုတ်းလႆႈပၢင်သဝ်းႁဵတ်းဢွၵ်ႇယႃႈမဝ်းၵမ် ဢၼ်ၶၼ်ငိုၼ်း ဢၢၼ်ႇႁူဝ်လၢၼ်ႉမၼ်း မိူဝ်ႈၼႂ်းလိူၼ်ၸၼ်ႇဝႃႇရီႇ ပီ 2026 ၼၼ်ႉ ဢမ်ႇတၢတ်ႈ ဢမ်ႇထၢတ်ႇ ဢမ်ႇဝၢႆးသေ ပဵၼ်လွင်ႈဢၼ်ၸိုင်ႈမိူင်း ၼႂ်းလုမ်ႈၾႃႉ ၵမ်ႈၼမ် ဢမ်ႇႁပ်ႉႁွင်းဝႆႉၼၼ်ႉသေ ဢမ်ႇၵႃး လႆႈဢဝ် သိုဝ်ႇၶၢဝ်ႇၸၼ်ႉလုမ်ႈၾႃႉၵမ်ႈၽွင်ႈ ပိုၼ်ၽၢဝ်ႇလွင်ႈတီႉၺွပ်းၶဝ်ၼႆယဝ်ႉ။ ၸွမ်းၼင်ႇၶၢဝ်ႇငၢဝ်းၸိူဝ်းၼႆႉသေ သိမ်းလႆႈပรับ ပၢင်သဝ်းယႃႈမဝ်းၵမ် ၼႂ်းၸႄႈဝဵင်းမိူင်းတႆးပွတ်းႁွင်ႇ ၸႄႈဝဵင်းသီႇပေႃႉ လႄႈ ၸႄႈဝဵင်းမိူင်းယႆ ဢၼ်ပႃႇတီႇမႂ်ႇသုင်ၸိုင်ႈတႆး SSPP/SSA ၵုမ်းၵမ်ဝႆႉၼႆယူႇယဝ်ႉ။ ၶွင်ႇသီႇသိုၵ်းၶဝ် လၢတ်ႈဝႆႉဝႃႈ ၼႂ်းပၢင်တိုၵ်းၼၼ်ႉ ၵူၼ်းသိုၵ်း SSPP ၵမ်ႈၽွင်ႈၵေႃႈ ၺႃးတီႉၺွပ်းလႆႈ ၼႆသေတႃႉ တေႃႇထိုင်ယၢမ်းလဵဝ် ပႆႇလႆႈႁၼ်ပိုၼ်ၽၢဝ်ႇလွင်ႈၶိုပ်ႈၼႃႈ ၼႆယူႇယဝ်ႉ။ ယွၼ်ႉပိူဝ်ႈ ယွမ်းႁပ်ႉဝႃႈ ၶႄႇၸွႆႈထႅမ် ၶဝ်ႈႁုပ်ႈသိမ်းၵူၼ်းၸိူဝ်းၼႆႉလႄႈ ၸင်ႇပဵၼ် ယွၼ်ႉၶႄႇတဵၵ်းမိပ်ႇငႅၼ်း ႁုပ်ႈသိမ်းႁူင်းႁဵတ်းယႃႈမႃႉ ယႃႈမဝ်းၵမ် ၶွင်ၵူၼ်းၸိူဝ်းၼႆႉႁိုဝ်ၼႆၼႆႉ မီးၶေႃႈထၢမ်ဝႆႉယူႇ။ ၸွမ်းၼင်ႇသိုဝ်ႇၶၢဝ်ႇ BBC ဢွၵ်ႇဝႆႉၼၼ်ႉ ၶွင်ႇသီႇသိုၵ်းမၢၼ်ႈၶဝ် လၢတ်ႈဝႃႈ ႁူင်းႁဵတ်းဢွၵ်ႇယႃႈမဝ်းၵမ်ၸိူဝ်းၼၼ်ႉ မီးမႃး ဝၢႆးလင်ပီ 2023 ဢၼ်တေပဵၼ်ပၢင်တိုၵ်း 1027 ၼၼ်ႉသေတႃႉ တီႈတႄႉမၼ်း ပိုၼ်ႉတီႈႁဵတ်းဢွၵ်ႇယႃႈမဝ်းၵမ်ၼၼ်ႉ ဢမ်ႇၸႂ်ႈမီးၼႂ်းၼႃႈတီႈ ၼႂ်းၼႃႈလိၼ် ဢၼ်ပဵၼ်ပၢင်တိုၵ်း ၽႅၼ်ၵၢၼ်ယၼ်သိုၵ်း ပၢင်တိုၵ်း 1027 ၼၼ်ႉသေ ၸမ်ၵၼ်တင်းဝဵင်းမိူင်းယႆ ဢၼ်ၶွင်ႇသီႇသိုၵ်းမၢၼ်ႈၵုမ်းၵမ်ဝႆႉၼၼ်ႉ ၼႆယူႇယဝ်ႉ။ ဝၢႆးသေပၢင်တိုၵ်း 1027 ပွၵ်ႈၵမ်းသွင်ယဝ်ႉ သိုၵ်းလွႆ TNLA ၵုမ်းၵမ်ၸႄႈဝဵင်းသီႇပေႃႉၵူၺ်းသေ သဵၼ်ႈတၢင်းလူင် ဢၼ်လုၵ်ႉတီႈဝဵင်းသီႇပေႃႉ ၵႂႃႇလႃႈသဵဝ်ႈၼၼ်ႉတႄႉ ပဵၼ်တပ်ႉသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉ။ တပ်ႉသိုၵ်းၵူဝ်းၵၢင်ႉ ၵုမ်းၵမ်ဝႆႉ ႁိမ်းသီႇပေႃႉ မိူင်းယႆ လႄႈ သဵၼ်ႈတၢင်းၼမ်ႉလၼ်ႈသေတႃႉ ႁူင်းႁုင်တူမ်ႈယႃႈမဝ်းၵမ် ဢၼ်ၶွင်ႇသီႇသိုၵ်းမၢၼ်ႈယိုတ်းလႆႈယူႇယၢမ်းလဵဝ်ၼႆႉ ပိူင်လူင်မၼ်းပဵၼ်သိုၵ်းၶူဝ်းၶဵဝ် SSPP လႄႈ ပျီႇတူႉၸိတ်ႉ သႅင်ၵႅဝ်ႉ ၵုမ်းၵမ်ဝႆႉ။ ၶွင်ႇသီႇသိုၵ်းမၢၼ်ႈလၢတ်ႈဝႃႈ ပၢင်သဝ်းၸိူဝ်းၼၼ်ႉ ပဵၼ်ပၢင်တိုၵ်း ယွၼ်းၼွမ်းၶႃႈ ပဵၼ်ပၢင်သဝ်းႁဵတ်းဢွၵ်ႇယႃႈမဝ်းၵမ် ဢၼ်ဢွၵ်ႇမႃးဝၢႆးသေ ၽႅၼ်ၵၢၼ်ယၼ်သိုၵ်း 1027 ပီ 2023 ၼၼ်ႉသေတႃႉ ၵူၼ်းပိုၼ်ႉတီႈၸိူဝ်းယူႇသဝ်းၼႂ်းပိုၼ်ႉတီႈၸိူဝ်းၼၼ်ႉ လၢတ်ႈဝႃႈ မိူဝ်ႈၶွင်ႇသီႇသိုၵ်းပႆႇယိုတ်းဢႃႇၼႃႇၼၼ်ႉ သိုၵ်း SSPP ၶဝ်ႁၢမ်ႈတပ်ႉ လွင်ႈၶဝ်ႈၵႂႃႇၼႂ်းပိုၼ်ႉတီႈၸိူဝ်းၼၼ်ႉၼႆယူႇယဝ်ႉ။ ၸိူဝ်းၼၼ်ႉမီးလၵ်းထၢၼ်ဢၼ်ၸုမ်း CCDAC မိူင်းမၢၼ်ႈ ၵႆႉပိုၼ်ၽၢဝ်ႇဝႃႈ ယႃႈမဝ်းၵမ်ဢၼ်ၶွင်ႇသီႇသိုၵ်း ၼႂ်းမိူင်းတႆးပွတ်းႁွင်ႇ ဢၼ်သိမ်းလႆႈမိူဝ်ႈပႆႇထိုင်ပီ 2023 ၼၼ်ႉ ၵမ်ႈၼမ်ပဵၼ်ယႃႈမဝ်းၵမ် ဢၼ်မႃးတီႈဝဵင်းၵေးသီး လႄႈ ဝဵင်းမိူင်းယႆ ၼႆယူႇယဝ်ႉ။ မိူဝ်ႈၼၼ်ႉလိူဝ်သေ ပၢင်သဝ်းႁဵတ်းဢွၵ်ႇယႃႈမဝ်းၵမ်ယဝ်ႉ ဝဵင်းမွင်ႇၵလဵတ်ႈ ဝဵင်းၼမ်ႉလမ် ဝဵင်းသီႇပေႃႉ ၸိူဝ်းၼႆႉ ပဵၼ်ပိုၼ်ႉတီႈၶွင်ႇသီႇသိုၵ်းမၢၼ်ႈၵုမ်းၵမ်ဝႆႉ ၸွမ်းသဵၼ်ႈတၢင်းလူင်။ လွင်ႈဢၼ်ၶွင်ႇသီႇသိုၵ်းသိမ်းလႆႈ ပၢင်သဝ်းယႃႈမဝ်းၵမ်ၸိူဝ်းၼၼ်ႉ မၼ်းတိုၼ်းမီးဝႆႉၸဵမ်မိူဝ်ႈၶွင်ႇသီႇသိုၵ်းမၢၼ်ႈပႆႇသိမ်းဢႃႇၼႃႇၼၼ်ႉၵေႃႈ မၼ်းၵိုင်ႇငၢမ်ႇၵၼ်တင်းပၢင်လိူၵ်ႈတင်ႈ လႄႈ ၶၢဝ်းယၢမ်းဢၼ်ၼႃႈလိၼ်လႆႈသုမ်းၵႂႃႇၵမ်ႈၽွင်ႈ ဝၢႆးသေၽႅၼ်ၵၢၼ်ယၼ်သိုၵ်း 1027 ၼၼ်ႉယူႇယဝ်ႉ။ ပေႃးၼၼ် လွင်ႈ တီႉၺွပ်း ၽဵဝ်ႈသိမ်း ယၢမ်းလဵဝ်ၼႆႉ ပဵၼ်တႃလႆႈ ၼမ်ႉတွၼ်းၵၢၼ်မိူင်း ၸွမ်းပၢင်လိူၵ်ႈတင်ႈလႄႈ ၸွမ်းတူင်ႇဝူင်း ၸၢတ်ႈၸိုင်ႈလုမ်ႈၾႃႉႁႃႉ ၶွင်ႇသီႇသိုၵ်းမၢၼ်ႈ ၶႂ်ႈယွၵ်ႇလႅၼ်ဝႃႈ ၶႂ်ႈယွၵ်ႇလႅၼ်ၶႄႇဝႃႈ ၽႅၼ်ၵၢၼ်ယၢၼ်ႇသိုၵ်း 1027 ၼႆႉ ၵဵဝ်ႇၵပ်းယႃႈမဝ်းၵမ်ၼႆႁိုဝ် ဢမ်ႇၼၼ် ယိူင်းဢၢၼ်း ယိုဝ်းၵွင်ႈၵမ်းလဵဝ် ၼူၵ်ႉသွင်တူဝ်ႁိုဝ်ၼႆ ဝူၼ်ႉသွၼ်ႇၼင်ႇၼႆ ၶႅပ်းႁၢင်ႈ CCDAC မိူင်းမၢၼ်ႈ ပိုၼ်ၽႄႈ ဢိင်ၶေႃႈမုၼ်း သူၺ်ႇပီႇမေႇ ပဵၼ်ၽၢႆႇၶၢဝ်ႇသိုၵ်းလွႆၼႆႉၶႃႈ။ ဢၼ်ၼႆႉၶႃႈၼေႃႈ ပဵၼ်ၸိူင်ႉၶႃႈ ပေႃးၶႃႈမႃးတူၺ်းၸွမ်းငဝ်းလၢႆး ဢၼ်ပိူင်ပဵၼ်ၸိူင်ႉၼႆၼႆႉ SSPP ႁဝ်းၶႃႈၼၼ်ႉ ၸွင်ႇလွတ်ႈတၢင်းၼႄၶႃႈႁိုဝ် ၸွင်ႇလွတ်ႈတၢင်းၼႄၶႃႈ။ ၼႂ်းဝၼ်းမိူဝ်ႈၼႆႉ ဢဝ်ၶၢဝ်းယၢမ်းပွတ်းပွတ်းၼႆႉသေ မႃးတေႃႇတႆႇၶႆႈၼႄပီႈၼွင်ႉၵၼ်ၼႆႉ ယိၼ်းၸူမ်းယႂ်ႇမႂ်ႇသုင်ၵူႈၵေႃႉၶႃႈ။